မိူင်းၵႅပ်ႉၽၼ်း။ လုၵ်ႉဢဝ်တီႈမိူင်းသၢႆႇသီႇဝႃႉၵႂႃႇ 336,000 လၵ်း ၵႂႃႇမုင်ႈႁၼ်ထႅင်ႈမိူင်းလူင်မိူင်းၼိုင်ႈ ၸိုဝ်ႈဝႃႈ မိူင်းတႅပ်းၽၼ်း။ ပႃႇလိဝႃႈ ၵႃႇရသုတ်ႈ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸူမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႇ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်တႅပ်းၽၼ်း သဵင်ၽႃႉ သဵင်မိတ်ႈ ပၼ်ႇၵႂႃႇသဵင်ႈယဝ်ႉ။ ၼႂ်းဝဵင်းၼႆႉ ၵူၼ်းၸၢႆး 400-500 ၵူၼ်းယိင်းမီးၼိုင်ႈၶေႃႈ။ မိူၼ်တင်းမိူင်းႁူမ်ႈတုမ် 17 မိူင်း မီးမိူင်းလူင်ဝႃႈ သၢႆႇသီႇဝႃႉ ဢၼ်လၢတ်ႈပူၼ်ႉမႃးၼၼ်ႉယဝ်ႉ။ မိူင်းႁိပ်ႇၶိုတ်ႈ။ ပေႃႈလဵင်ႉၶိင်းဢတ်ႉတႃႉ ၶိင်းမႃႇၼႃႉလႄႈ မႄႈလဵင်ႉပႃႈလေႃးၽႃႉ ဢွၼ်ဢၢႆႈတႃႇသႃႉၵႂႃႇထႅင်ႈ။ လုၵ်ႉဢဝ်တီႈမိူင်းၵႃႇရသုတ်ႈၼႆႉၵႂႃႇတၢင်းၸၢၼ်း ၵႂႃႇမုင်ႈႁၼ်ထႅင်ႈမိူင်းလူင်မိူင်းၼိုင်ႈ ၸိုဝ်ႈဝႃႈ မိူင်းႁိပ်ႇၶိုတ်ႈ။ ပႃႇလိဝႃႈ သင်ႇၶတ်ႉတႃႇ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸူမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႇ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းႁိပ်ႇၶိုတ်ႈ သင်ႇၶတ်ႉတႃႇယဝ်ႉ။ ၼႂ်းမိူင်းႁိပ်ႇၶိုတ်ႈၼႆႉၵေႃႈ မိူၼ်ၵၼ်တင်းမိူင်းသၢႆႇသီႇဝႃႉၼၼ်ႉၼင်ႇၵဝ်ႇ။ မိူင်းႁွင်ႉႁႆႈသဵင်ပၼ်း။ ပေႃႈလဵင်ႉၶိင်းဢတ်ႉတႃႉ ၶိင်းမႃႇၼႃႉလႄႈ မႄႈလဵင်ႉပႃႈလေႃးၽႃႉ ဢွၼ်ဢဝ်ဢၢႆႈတႃႇသႃႉၵႂႃႇထႅင်ႈ။ လုၵ်ႉဢဝ်တီႈမိူင်းႁိပ်ႇၶိုတ်ႈၼႆႉၵႂႃႇ ပဵင်းတၢင်းၵႆ ဢၼ်လၢတ်ႈမႃးၼၼ်ႉၼင်ႇၵဝ်ႇ။ ၵႂႃႇမုင်ႈႁၼ်မိူင်းလူင်မိူင်းၼိုင်ႈ ယႂ်ႇၼႃႇ ၵႂၢင်ႈၼႃႇ ၵိုၼ်းၼႃႇ။ ၸိုဝ်ႈမိူင်းဝႃႈ ႁွင်ႉႁႆႈသဵင်ပၼ်းၸွတ်ႇၵႂႃႇသဵင်ႈ။ ပႃႇလိဝႃႈ ရေႃးရုဝႃႉ ၼႆယဝ်ႉ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸူမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႇ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်ရေႃးရုဝႃႉ ၼႆယဝ်ႉ။ ၵိုၼ်းၼႃႇ ပဵၼ်ၵူၼ်းၸၢႆးလၢႆလၢႆ ၽူႈယိင်းဢမ်ႇႁၼ် မိူၼ်ၵၼ်တင်းမိူင်းသၢႆႇသီႇဝႃႉ ဢၼ်လၢတ်ႈမႃးၼၼ်ႉၼင်ႇၵဝ်ႇယဝ်ႉ။ မိူင်းသဵင်ႁွင်ႉႁႆႈ ႁႃပေႃႈႁႃမႄႈမေႃးပၼ်း။ ပေႃႈလဵင်ႉၶိင်းဢတ်ႉတႃႉ ၶိင်းမႃႇၼႃႉလႄႈ မႄႈလဵင်ႉပႃႈလေႃးၽႃႉဝႃႈ ႁႅၼ်းၶူဝ်းမွႆးလႄႈ ဢၢႆႈတႃႇသႃႉ ႁဝ်းသိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢၢႆႈတႃႇသႃႉၵေႃႈ ဢဝ်ၶူဝ်းမၼ်းသေ ၸွမ်းလင်ပေႃႈလဵင်ႉမၼ်းၵႂႃႇယူႇယဝ်ႉ။ လုၵ်ႉဢဝ်တီႈမိူင်းရေႃးရုဝႃႉၼႆႉၵႂႃႇ ပဵင်းတၢင်းၵႆ ဢၼ်လၢတ်ႈမႃးၼၼ်ႉယဝ်ႉ။ ၵႂႃႇမုင်ႈႁၼ်ထႅင်ႈမိူင်း မိူင်းၼိုင်ႈ ၸိုဝ်ႈဝႃႈ သဵင်ႁွင်ႉႁႆႈႁႃပေႃႈမႄႈ မေႃးႁႅင်းၼႃႇ။ ပႃႇလိဝႃႈ မႁႃႇရေႃးရုဝႃႉ ၼႆယဝ်ႉ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸူမ်းသဵၼ်ႈတၢင်းဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႇ ဢမ်ႇမီးၽွၼ်းလီလႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်မႁႃႇရေႃးရုဝႃႉၼၼ်ႉယဝ်ႉ။ ၼႂ်းမိူင်းမႁႃႇရေႃးရုဝႃႉၼႆႉ ပဵၼ်ၸၢႆးသီႇလ ၽိတ်းသိၼ် 500-600 မီးယိင်းၼိုင်ႈၵေႃႉၵူၺ်း။ မုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇလႄႈမႄႈၶၢဝ် တုသီႇလ ၽိတ်းသိၼ်လႄႈ မုၼ်ၸဝ်ႈမုၼ်ၸၢင်းဢရိသီႇ ၽိတ်းဢၼေႇၵၵုလဝႃႇသၵ ႁဵတ်းၵၢၼ်ၵူၼ်းႁိူၼ်း ၵႃႉၶၢႆ ႁဵတ်းႁႆႈၼႃးသူၼ် ၽႅၼ်းၼမ်ႉမၢၵ်ႇႁၢၼ် ႁွင်ႉၽၢၼ်မတ်ႉမိုဝ်း ပွင်းယႃႈယႃ တႆႈတဵၼ်းတႆႈဢၢင်း မႄးၵဵဝ်ႇၸတႃႇ တူၺ်းလၢႆးမိုဝ်း ဢမ်ႇမီးပၼ်ႇၸဝၵ်ႉၶၼႃႇ ပတ်ႉၸေးသီႇပိူင် ဢႃႇႁႃႇရ ၽႃႈၸီႇဝရ ယႃႈယႃလႄႈ တီႈယူႇသေ ၵိၼ်ၼုင်ႈၸႂ်ႉတိုဝ်းယူႇသဝ်း ႁွင်ႉဝႃႈ ဢရိသီႇ သိၼ်သဝ်ႈဝၢဝ်း လမ်လၢင်ႇ ၵႂၢမ်းသင်ႇသွၼ် ဢၼ်ၸဝ်ႈသွၼ်လၢတ်ႈဝႆႉ ၼႂ်းၶၢဝ်းတၢင်း 45 ဝႃႇသႃႇၼၼ်ႉ ဢမ်ႇဢၢၼ်ႇ ဢမ်ႇသွၼ် ဢမ်ႇတိုဝ်းၵမ်။ ပတိပတႃႇ ဢၼ်ၸဝ်ႈဢွၼ်တိုဝ်းၵမ်မႃး ၼႂ်းၶၢဝ်းတၢင်း 6 ပီ ဢမ်ႇတိုဝ်းၵမ်ၸွမ်း။ ၵုမ်ႇၼင်ႈတူၺ်းထီႇဝီႇ ပေႃးၼင်ႈၵူၼ်းယဝ်ႉ သမ်ႉမႃးၼွၼ်းတူၺ်းထႅင်ႈ မုၼ်ၸဝ်ႈၵူၼ်းႁိူၼ်းတူႉသဵၼ်ႇ ဢရိသီႇၶဝ်ၸိူဝ်းၼၼ်ႉ ဢွၼ်ၵၼ်ပဵၼ်ၽုင် ၵႂႃႇမိူင်းမႁႃႇရေႃးရုဝ သဵင်ႁွင်ႉသဵင်ႁႆႈ ႁႃပေႃႈႁႃမႄႈ မေႃးပၼ်းတဵမ်ၵႂႃႇသဵင်ႈယဝ်ႉ။ ဢၢႆႈတႃႇသႃႉ ၵႂႃႇႁၼ်မႅၼ်ႈယဝ်ႉ ၵူဝ်ၼႃႇ ၵူဝ်ၼႃႇ ၸူးပေႃႈလဵင်ႉမႄႈလဵင်ႉဝႃႈ မိူဝ်း မိူဝ်း မိူဝ်းမိူင်းၵူၼ်းလႃႈ ပေႃႈဢိူၺ်းမႄႈဢိူၺ်း ဝႃႈၼႆယဝ်ႉ။ ပေႃႈလဵင်ႉမႄႈလဵင်ႉဝႃႈ ဢမ်ႇလႆႈ ဢဝ်ၶူဝ်းမႂ်းလႄႈ ၵႂႃႇထႅင်ႈတၢင်းၼႃႈ။ ဢၢႆႈတႃႇသႃႉၵေႃႈ ဢဝ်ပုၵ်ႉၶူဝ်းမၼ်းၵွပ်ႇလင်သေ တွၵ်ႇတွၵ်ႇ ၸွမ်းလင် ပေႃႈလဵင်ႉမႄႈလဵင်ႉ ၵႂႃႇထႅင်ႈယဝ်ႉ။ မိူင်းပိဝ်ၾႆး ၵွၼ်းၾႆးလုၵ်ႉၶိုၼ်ႈ။ လုၵ်ႉဢဝ်မိူင်းမႁႃႇရေႃးရုဝၼႆႉၵႂႃႇ တၢင်းၵႆမိူၼ်ဢၼ်ဝႃႈမႃးၼၼ်ႉယဝ်ႉ။ သမ်ႉၵႂႃႇမုင်ႈႁၼ်ထႅင်ႈ မိူင်းလူင်မိူင်းၼိုင်ႈ ၸိုဝ်ႈဝႃႈ မိူင်းလိူတ်ႇမႆႈ ပႃႇလိဝႃႈ တႃႇပၼ ၼႆယဝ်ႉ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈ တၢႆၵိူတ်ႇ၊ တႆႇၶူဝ်ဢပုင်ႇၺႃႉ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်တႃႇပၼ။ မိူင်းတႃႇပၼၼႆႉ ပဵၼ်ပိဝ်ၾႆးလူင် လုၵ်ႉႁုပ်ႇၶိုၼ်ႈႁုပ်ႇၶိုၼ်ႈ၊ ၵွၼ်းၾႆး ၵွၼ်းၵၢပ်ႇ ၵွၼ်းလမ် ဢမ်ႇမိုၼ်းတႃလႆႈ၊ မႆႈၼႃႇ လိူတ်ႇၼႃႇယဝ်ႉ။ မိူင်းၼႆႉၵေႃႈ ပဵၼ်ၵူၼ်းၸၢႆးလၢႆလၢႆ၊ ၵူၼ်းၸၢႆးတူႉသိၼ်လၢႆလၢႆ၊ ၵူၼ်းၸၢႆး 500-600 မီးယိင်းၼိုင်ႈၵေႃႉ၊ မီးမုၼ်ၸဝ်ႈတူႉသိၼ် မုၼ်ၸၢင်းတူႉသိၼ် ၸဝ်ႈသၢင်ႇတူႉသိၼ် တဵမ်ၵႂႃႇသဵင်ႈ။ မုၼ်ၸဝ်ႈမုၼ်ၸၢင်း ဢရိသီႇၶဝ် ၸိူဝ်းႁဵတ်းၵၢၼ် ဢၼေႇၵၵုလဝႃႇသၵ ႁဵတ်းၵၢၼ်ၵူၼ်းႁိူၼ်းၶဝ် တဵမ်ၵႂႃႇသဵင်ႈယဝ်ႉ။ ဢၢႆႈတႃႇသႃႉဝႃႈ ၵူဝ်ယဝ်ႉ ၵူဝ်ယဝ်ႉ၊ ၵႂႃႇတၢင်းၼႃႈ ၼိုင်ႈၵႂႃႇၼိုင်ႈႁၢႆႉ၊ ဢွၼ်ၶႃႈမိူဝ်းလႃႈ ပေႃႈလဵင်ႉမႄႈလဵင်ႉဢိူၺ်း ဝႃႈၼႆ။ ပေႃႈလဵင်ႉမႄႈလဵင်ႉဝႃႈ ယႃႇမေႃး တေလႆႈၵႂႃႇတၢင်းၼႃႈထႅင်ႈ၊ ဢဝ်ၶူဝ်းမႂ်းလႄႈ ဢၢႆႈတႃႇသႃႉ။ ဢၢႆႈတႃႇသႃႉၵေႃႈ ဢဝ်ပိူဝ်ႉၶူဝ်းၵွပ်ႇလင်သေ ၸွမ်းပေႃႈလဵင်ႉမႄႈလဵင်ႉမၼ်းၵႂႃႇယဝ်ႉ။ မိူင်းလိူတ်ႇမႆႈလိူဝ်ႁႅင်းၼႃႇ။ လုၵ်ႉဢဝ်မိူင်းတႃႇပၼၵႂႃႇ တၢင်းၵႆမီးမွၵ်ႈဢၼ်လၢတ်ႈပူၼ်ႉမႃးၼၼ်ႉယဝ်ႉ။ ၵႂႃႇမုင်ႈႁၼ်မိူင်းလူင်မိူင်းၼိုင်ႈ လိူတ်ႇမႆႈလိူဝ်ႁႅင်းၼႃႇ၊ ပႃႇလိဝႃႈ မႁႃႇတႃႇပၼ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈ တၢႆၵိူတ်ႇ၊ တႆႇၶူဝ်ဢပုင်ႇၺႃႉ ဢမ်ႇမီးၽွၼ်းလီလႆႈ လိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်မႁႃႇတႃႇပၼယဝ်ႉ။ ၼႂ်းမိူင်းၼႆႉၵေႃႈ ပဵၼ်ၵူၼ်းတူႉသိၼ် မုၼ်ၸဝ်ႈမုၼ်ၸၢင်းတူႉသိၼ် ၸဝ်ႈသၢင်ႇတူႉသိၼ်လႄႈ မုၼ်ၸဝ်ႈမုၼ်ၸၢင်းဢရိသီႇ ၵိၼ်လၢႆၼွၼ်းလၢႆ ဢမ်ႇသွၼ်ပရိယတ်ႉ ဢမ်ႇပတိပတ်ႉ ဢမ်ႇၵမ် ၵုမ်ႇၼင်ႈတူၺ်းထီႇဝီႇ ၼွၼ်းတူၺ်းထီႇဝီႇ တဵမ်ၵႂႃႇသဵင်ႈယဝ်ႉ။ ပိဝ်ၾႆး ၵွၼ်းၾႆး လုၵ်ႉႁုပ်ႇတဵမ်ၵႂႃႇသဵင်ႈ မႆႈမႆႈလိူတ်ႇလိူတ်ႇ ၼႃႇလိူဝ်ႁႅင်းယဝ်ႉ။ မိူင်းၶၢၼ်ၸႂ်ၼႃႇ ဢမ်ႇမီးဢၼ်ႁႄႉ။ ပေႃးၵႂႃႇၸွတ်ႇၸေးတင်း 16 ဝဵင်းယဝ်ႉ ပေႃႈလဵင်ႉမႄႈလဵင်ႉသမ်ႉဝႃႈ ၵႂႃႇထႅင်ႈ။ ဢၢႆႈတႃႇသႃႉၵေႃႈ ဢဝ်ပုၵ်ႉၶူဝ်းၵွပ်ႇလင်သေ ၵႂႃႇၸွမ်းလင်ပေႃႈလဵင်ႉမႄႈလဵင်ႉထႅင်ႈယဝ်ႉ။ ၵႂၢမ်းမုင်ႈႁၼ်ထႅင်ႈ မိူင်းလူင်မိူင်းၼိုင်ႈ ၸိုဝ်ႈဝႃႈ ၶၢၼ်ၸႂ်ၼႃ ဢမ်ႇမီးဢၼ်ၶႅၼ်ႇဢၼ်ႁႄႉ။ ပႃႇလိဝႃႈ ဢဝေႇၸိ တုၵ်ႉၶသၼ်ႇတရံ ၼတ်ႉထိတိ ဢဝေႇၸိ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ၊ တႆႇၶူဝ်ဢပုင်ႇၺႃႇ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်ဢဝေႇၸိယဝ်ႉ။ ၼႂ်းမိူင်းၼႆႉ ပဵၼ်မိူင်းၵူၼ်းၽိတ်းပေႃႈၽိတ်းမႄႈ၊ ဢဝ်ပေႃႈမႄႈတၢႆ၊ ဢဝ်ဢရႁၼ်းတႃႇတၢႆ၊ ဢဝ်ဢၼႃႇၵႃႇမိတၢႆ၊ ၵၼ်ႉၸၼ်ဢရႁၼ်းတႃႇလႄႈ ဢၼႃႇၵႃႇမိၼၢင်းယိင်း၊ ၶႃႉၶၢႆပုတ်ႉထၸဝ်ႈ၊ ၽိတ်းဢရိယႃႇပႅတ်ႇၸဝ်ႈ၊ ဢဝ်ဢရိယႃႇၶဝ်ဝႆႈၶဝ်၊ ၸႂ်ႉၵိၼ်ႁႅင်းဢရိယႃႇၶဝ် တဵမ်ပိၵ်းၵႂႃႇသဵင်ႈယဝ်ႉ။ မိူင်းလူင်ဢဝေႇၸိၼႆႉ ၼႃႈသီႇၼႃႈ၊ မီးဝဵင်းဢွၼ်ႇၼိုင်ႈၼႃႈ မီးသီႇဝဵင်း၊ ႁူမ်ႈ 16 ဝဵင်းယဝ်ႉ။ ၼႂ်းဝဵင်းၸိူဝ်းၼႆႉ ပဵၼ်ဝဵင်းၵူၼ်းၶုၼ်လႄႈ မုၼ်ၸဝ်ႈတူႉသိၼ်ၶဝ် တဵမ်ၵႂႃႇသဵင်ႈယဝ်ႉ။ ပေႃႈလဵင်ႉမႄႈလဵင်ႉထၢမ်ဝႃႈ ၸွင်ႇမၼ်းလီယၢမ်ႈႁိုဝ် ဢၢႆႈတႃႇသႃႉ။ ဢၢႆႈတႃႇသႃႉဝႃႈ ၵူဝ်ၼႃႇ ၵူဝ်ၼႃႇ၊ ဢမ်ႇလီယၢမ်ႈ ဢမ်ႇမႃးထႅင်ႈယဝ်ႉ ဝႃႈၼႆ။ ဢဝ်ၶူဝ်းမႂ်းလႄႈ ဢၢႆႈတႃႇသႃႉ၊ ႁဝ်းမိူဝ်းမိူင်းၵူၼ်း ၼႆယဝ်ႉ။ မိူင်းၵူၼ်း။ လုၵ်ႉဢဝ်တီႈမိူင်းၶၢၼ်ၸႂ် ဢမ်ႇမီးဢၼ်ႁႄႉဢၼ်ၶႅၼ်ႇၼၼ်ႉမႃး 3,786,000 လၵ်း ႁွတ်ႈထိုင်မိူင်းလူင်မိူင်းၼိုင်ႈ လင်ႁိူၼ်းၶပ်ႉၵၼ်ၵႂႃႇၼိူဝ်လိၼ်၊ သဵင်လူတ်ႉ သဵင်ႁိူဝ်း သဵင်ႁိူဝ်းၼမ်ႉ ႁိူဝ်းမိၼ် ပၼ်းမိူင်းၵႂႃႇသဵင်ႈယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ၊ တႆႇၶူဝ်ပုင်ႇၺႃႇ မီးၽွၼ်းလီ လႆႈၵတ်းယဵၼ်ၸူဝ်ႈၸၢတ်ႈ ႁွတ်ႈၵႂႃႇၼႂ်းၵူၼ်းယဝ်ႉ။ ပေႃႈလဵင်ႉမႄႈလဵင်ႉ ဢဝ်မႃးပွႆႇဝႆႉၼႂ်းၶွၵ်ႈၶင်ၶွၵ်ႈၼိုင်ႈ ၵႅပ်ႈၼႃႇ ဢုတ်းၽၵ်းတူဝႆႉ ထူၺ်ႈၸႂ်ၵေႃႈဢမ်ႇလႆႈ ၽိုၼ်ႉတူဝ်ၵေႃႈဢမ်ႇလႆႈ ဢမ်ႇႁၼ်ပၢင်ႇႁၼ်လႅင်း။ ၼႂ်းၶၢဝ်းတၢင်း 9 လိူၼ် ၶၢၼ်ၸႂ်ၼႃႇ ဢမ်ႇၸၢင်ႈတၢင်ႇ ဢမ်ႇၸၢင်ႈလၢတ်ႈၼႄၽႂ်။ ပေႃးထိုင် 9 လိူၼ်ယဝ်ႉ ပေႃႈလဵင်ႉမႄႈလဵင်ႉ ၸင်ႇမႃးၽုၺ်ႇၽၵ်းတူၶွၵ်ႈၶွင်သေလႄႈ ႁွင်ႉဝႃႈ ဢၢႆႈတႃႇသႃႉ ဢွၵ်ႇမႃးလႄႈ ဝႃႈၼႆ။ ဢၢႆႈတႃႇသႃႉ ဢွၵ်ႇၶွၵ်ႈၶင် မႃးမုင်ႈႁၼ်သၢႆလႅင်းယဝ်ႉ တူၵ်းၸႂ်ၼႃႇ၊ သဵင်ႁွင်ႉႁႆႈမၼ်း လႅမ်ပၼ်းၵႂႃႇသဵင်ႈယဝ်ႉ။ လူမ်းဢၼ်မီးၼႂ်းပုမ်ၵေႃႈ လၼ်ႇဢွၵ်ႇၵူႈလင်မႃး ႁွင်ႉဝႃႈ ဢႃႇၼႃႉ။ ဢဝ်ပုမ်မၼ်း ပွင်းဝႅပ်ႈ ပွင်းဝႅပ်ႈယူႇယဝ်ႉ။ ၼႂ်းၶၢဝ်းတၢင်း 20 ပီၼၼ်ႉ ၵူၼ်းဢၼ်ဝႃႈၼၼ်ႉ ႁွင်ႉၵပ်းဢၼ်လႂ်ၼႆၵေႃႈ ဢၢႆႈတႃႇသႃႉဢမ်ႇႁူႉ။ ပေႃးဢမ်ႇႁူႉၵေႃႈ ဢၢႆႈတႃႇသႃႉၼႆႉ ပွင်ႇဝႃႈ ဢမ်ႇပႆႇၸႂ်ႈၵူၼ်း။ မိူဝ်ႈဢၢႆႈတႃႇသႃႉ မီးသႅၼ်းပၢၼ် ဢႃႇယု 25 ပီၼႆႉ ယွၼ်ႉမီးၵၢၼ် သွၼ် ထွမ်ႇ ထၢမ် တွင်း ဝူၼ်ႉ ႁႃႈပိူင်ၼႆႉလႄႈ ၸင်ႇၶတ်းၸႂ်ႁဵတ်းႁႂ်ႈပဵၼ်ၵူၼ်းယဝ်ႉ။ ၵူၼ်းဢၼ်ဝႃႈၸမ်ႉ မီးႁူၵ်းၵေႃႉ ၸိူဝ်းဢၼ်ဝႃႈ ၼိုင်ႈ ၵူၼ်းလုၵ်ႈဢွၼ်ႇ သွင်ၵေႃႉ၊ သွင် ၵူၼ်းငိူဝ်ႈ သွင်ၵေႃႉ၊ သၢမ် ၵူၼ်းလၵ်း သွင်ၵေႃႉ။ ၼႂ်းၵႃႈၵူၼ်းႁူၵ်းၵေႃႉၼႆႉ လုၵ်ႉဢဝ်တီႈၵူၼ်းသီႇၵေႃႉၼႆႉသေလႄႈ ၵႂႃႇပဵၼ်ၼႆယဝ်ႉ။ ၵူၼ်းသီႇၵေႃႉဢၼ်ဝႃႈၸမ်ႉ ၼိုင်ႈ ၵူၼ်းၶုၼ်၊ သွင် ၵူၼ်းမုၼ်ၸဝ်ႈ၊ သၢမ် ၵူၼ်းမီး၊ သီႇ ၵူၼ်းၽၢၼ်။ ၵူၼ်းၶုၼ်ဢၼ်ဝႃႈၼႆႉ ပဵၼ်ၵူၼ်းဢၼ်ၽွင်းငမ်းပိူၼ်ႈ တင်ႈတႄႇလင်ႁိူၼ်းႁႃႈလင် တေႃႇထိုင် ၸဝ်ႈၽႅၼ်ႇလိၼ်ဢၼ်ၽွင်းငမ်းၵူၼ်း ဢၢၼ်ႇႁူဝ်လၢၼ်ႉ။ ၵူၼ်းမုၼ်ၸဝ်ႈၸမ်ႉ တင်ႈတႄႇဢဝ်ၸဝ်ႈသၢင်ႇ မႄႈၶၢဝ်ဢွၼ်ႇ ဢႃႇယု 7 ၶူပ်ႇ တေႃႇထိုင် သင်ႇၶရႃႇၸ ဢမ်ႇၼၼ် သင်ႇၶၼႃႇယၵ။ ၵူၼ်းမီးဢၼ်ဝႃႈၸမ်ႉ တင်ႈတႄႇဢဝ် ဢွၼ်ႇယိင်းဢႃႇယု 7 ၶူပ်ႇ တေႃႇထိုင် ပေႃႈထဝ်ႈယိပ်းငိုၼ်းႁူဝ်မိုၼ်ႇႁူဝ်သႅၼ်လၢၼ်ႉယဝ်ႉ။ ၵူၼ်းၽၢၼ်ဢၼ်ဝႃႈၸမ်ႉ တင်ႈတႄႇဢဝ် ဢႃႇယု 7 ၶူပ်ႇ တေႃႇထိုင် ပူႇၵူၼ်းယွၼ်း ဢႃႇယု 100 ပီၼၼ်ႉယဝ်ႉ။ ၼႂ်းၶဝ်ၵူၼ်းသီႇၶိူဝ်းၼႆႉ ပေႃးမႃးႁူပ်ႉ မီးၵူၼ်းလုၵ်ႈဢွၼ်ႇ ဢမ်ႇႁူႉသင်သေပိူင် သွင်ၵေႃႉလႄႈ ၵူၼ်းငိူဝ်ႈ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းယူႇ သွင်ၵေႃႉယဝ်ႉ။ ၵူၼ်းလၵ်းၵူၼ်းႁူႉသွင်ၵေႃႉ ဢၼ်ႁဵတ်းၼၼ်ႉႁူႉ ဢၼ်ႁူႉၼၼ်ႉႁဵတ်း ႁူမ်ႈပဵၼ်ၵူၼ်းႁူၵ်းၵေႃႉယဝ်ႉ။ ၵူၼ်းလုၵ်ႈဢွၼ်ႇဢမ်ႇႁူႉသင်သွင်ၵေႃႉၸမ်ႉ ၼိုင်ႈ သယမ်ႇၵတ ပဵၼ်ၵၢၼ်ၵဝ် ၵဝ်ထုၵ်ႇလီလႆႈႁဵတ်းလႄႈၵဝ်ႁဵတ်း ဢမ်ႇႁူႉသင်သေဢိတ်း ႁဵတ်းတႃႇၼ ၵမ်သိၼ် ႁဵတ်းသမထၽႃႇဝၼႃႇ ၼမ်ႉမၢၵ်ႇဢၼိၵ်ႉၸ တူၺ်းလူမ်းၶဝ်ႈဢွၵ်ႇ ပုမ်ပွင်းဝႅပ်ႇ ပဵၼ်ႁဵတ်ႇဢၵျွင်းသင် တေလႆႈၽူၼ်ဢၵျူဝ်းသင်ဢမ်ႇႁူႉ ပဵၼ်လုၵ်ႈဢွၼ်ႇႁဵတ်းလဵၼ်ႈၵူၺ်းယဝ်ႉ။ သွင် သသင်ႇၶႃႇရိၵ တႃႇၼ ပိူၼ်ႈၸႂ်ႉလူႇလႄႈလူႇ၊ သိၼ် ပိူၼ်ႈၸႂ်ႉၵမ်လႄႈၵမ် ဢမ်ႇႁူႉသင် ပွင်ႇၸႂ်ဝႃႈ ပေႃးၵဝ်ၵႂႃႇယွၼ်းဢဝ်သိၼ်တီႈမုၼ်ၸဝ်ႈၶဝ် ပေႃးၵဝ်ႁပ်ႉဢဝ်ၵေႃႈ ၵဝ်မီးသိၼ်ယဝ်ႉ ႁွင်ႉဝႃႈ သသင်ႇၶႃႇရိၵတ ပိူၼ်ႈၸႂ်ႉလူႇလႄႈလူႇ ပိူၼ်ႈၸႂ်ႉၵမ်လႄႈၵမ် ပိူၼ်ႈၸႂ်ႉၽႃႇဝၼႃႇလႄႈၽႃႇဝၼႃႇ ပိူၼ်ႈၽႃႇဝၼႃႇၼမ်ႉမၢၵ်ႇၵေႃႈၼပ်ႉ ပဵၼ်လုၵ်ႈဢွၼ်ႇဢမ်ႇႁူႉသင် ဢၢႆႈတႃႇသဢမ်ႇဢဝ် ဢမ်ႇႁဵတ်းၵေႃႉလုၵ်ႈဢွၼ်ႇ။ ၵူၼ်းငိူဝ်ႈသွင်ၵေႃႉၸမ်ႉ ၼိုင်ႈ ပရမ်ႇၵတ ယိူင်ႈပိူၼ်ႈ ဢမ်ႇႁူႉႁဵတ်ႇလီ ၽူၼ်လီ ငဝ်ႈၵိူတ်ႇလႄႈပၢႆပဵၼ် ပိူၼ်ႈလူႇၵေႃႈလူႇယိူင်ႈပိူၼ်ႈ ႁွင်ႉဝႃႈ ပရမ်ႇၵတတႃႇၼ တႃႇၼၵူၼ်းငိူဝ်ႈ။ ပိူၼ်ႈႁပ်ႉဢဝ်သိၼ်ၵေႃႈႁပ်ႉဢဝ်ယိူင်ႈပိူၼ်ႈ ပိူၼ်ႈဝႃႈ ပႃႇၼႃႇတိပႃႇတႃႇၵေႃႈယိူင်ႈပိူၼ်ႈ ႁွင်ႉဝႃႈ ပရမ်ႇၵတသီႇလ သိၼ်ၵူၼ်းငိူဝ်ႈ။ ၽႃႇဝၼႃႇယိူင်ႈပိူၼ်ႈၸမ်ႉ ၼမ်ႉမၢၵ်ႇဝႃႈ ဢၼိၵ်ႉၸ ဢၼိၵ်ႉၸပဵၼ်ၽႂ် ၽႂ်ပဵၼ်ဢၼိၵ်ႉၸ ဢမ်ႇႁူႉသေဝႃႈယိူင်ႈပိူၼ်ႈ ဝႃႈဢၼတ်ႉတ ဢၼတ်ႉတပဵၼ်ၽႂ် ၽႂ်ပဵၼ်ဢၼတ်ႉတ ဢမ်ႇႁူႉသေဝႃႈယိူင်ႈပိူၼ်ႈ ႁွင်ႉဝႃႈ ပရမ်ႇၵတ ၽႃႇဝၼႃႇယိူင်ႈပိူၼ်ႈ ၶွင်ၵူၼ်းငိူဝ်ႈယဝ်ႉ။ ပရမ်ႇၵတၽႃႇဝၼႃႇယိူင်ႈပိူၼ်ႈၼႆႉ ပဵၼ်ၶွင်ပၺၢတ်ႈၼႆယဝ်ႉ။ သွင် ဢသမ်ႇပၸႃႇရ ဢမ်ႇႁူႉႁဵတ်ႇလီႁဵတ်းၸွမ်း ဢမ်ႇႁူႉႁဵတ်ႇႁၢႆႉသေငိူင်ႉဝႄႈ ၼႂ်းၵႃႈတႃႇၼ သီႇလ လႄႈ ၽႃႇဝၼႃႇ ဢၼ်လၢတ်ႈမႃးၼၼ်ႉ တႃႇၼၼႆႉပဵၼ်ႁဵတ်ႇဢၼ်လႂ်ဢမ်ႇႁူႉ၊ တႃႇၼၼႆႉ ၽူၼ်မၼ်းပဵၼ်ဢၼ်လႂ်ဢမ်ႇႁူႉ။ သီႇလ လႄႈ ၽႃႇဝၼႃႇၼၼ်ႉၵေႃႈမိူၼ်ၵၼ်၊ ဢမ်ႇႁူႉႁဵတ်ႇလီသေလႄႈႁဵတ်း၊ ဢမ်ႇႁူႉႁဵတ်ႇႁၢႆႉသေငိူင်ႉဝႄႈ၊ လၢမ်းပတိပတႃႇသေႁဵတ်း၊ ႁွင်ႉဝႃႈ ဢသမ်ႇပၸႃႇရ တၢင်းႁူႉၵူၼ်းငိူဝ်ႈ။ တႃႇၼ သီႇလ လႄႈ ၽႃႇဝၼႃႇ ၶွင်လုၵ်ႈဢွၼ်ႇလႄႈ ၵူၼ်းငိူဝ်ႈၼႆႉ ႁွင်ႉဝႃႈ ဝတ်ႉတၼိသိတ ပဵၼ်ၵုသူဝ်ႇၶၢမ်ႇမူတ်း လႅၵ်ႈဢဝ်တၢႆၵိူတ်ႇ ပဵၼ်တုၵ်ႉၶသၸ်ႉၸႃႇယဝ်ႉ။ ၶွင်လုၵ်ႈဢွၼ်ႇၼႆႉ ဢၢႆႈတႃႇသဢမ်ႇဢဝ် ဝႄႈပႅတ်ႈယဝ်ႉ။ ဢၢႆႈတႃႇသဢဝ် တႃႇၼ သီႇလ လႄႈ ၽႃႇဝၼႃႇ ၵူၼ်းလၵ်း ႁဵတ်းတိုဝ်းၵမ်ၵႂႃႇယဝ်ႉ။ တႃႇၼ သီႇလ လႄႈ ၽႃႇဝၼႃႇ ၵူၼ်းလၵ်းၸမ်ႉ ၼိုင်ႈ ၸေႇတၼႃႇယႃႇႁမ်ႇ ၵမ်ႇမမ်ႇ ၵရောမိ ယူႇတီႈတူဝ်ၸဝ်ႈၵဝ်ႇ ၶႂ်ႈၵတ်းၶႂ်ႈယဵၼ်သေလႄႈ ႁဵတ်းတႃႇၼ၊ ၽႂ်ဢမ်ႇလႆႈၸႂ်ႉလႆႈလၢတ်ႈ။ ယူႇတီႈတူဝ်ၵဝ်ႇ ၶႂ်ႈၵတ်းၶႂ်ႈယဵၼ်သေလႄႈ ၵမ်သိၼ်၊ ယူႇတီႈတူဝ်ၸဝ်ႈၵဝ်ႇ ၶႂ်ႈပူၼ်ႉတၢႆၵိူတ်ႇသေလႄႈ ၽႃႇဝၼႃႇ။ တႃႇၼ သီႇလ လႄႈ ၽႃႇဝၼႃႇၸိူင်ႉၼႆ ႁွင်ႉဝႃႈ ၶွင်ၵူၼ်းလၵ်း။ ယူႇတီႈၸဝ်ႈၵဝ်ႇ ၶႂ်ႈၵတ်းယဵၼ် ၶႂ်ႈပူၼ်ႉတၢႆၵိူတ်ႇသေလႄႈႁဵတ်း။ သွင် သမ်ႇပၸႃႇရၵတ ႁူႉႁဵတ်ႇလီ ႁပ်ႉဢဝ်ႁဵတ်ႇလီသေလႄႈႁဵတ်းတႃႇၼ ၵမ်သိၼ်လႄႈ ၽႃႇဝၼႃႇ ႁူႉႁဵတ်ႇႁၢႆႉသေလႄႈ ငိူင်ႉဝႄႈ တႃႇၼ သီႇလလႄႈ ၽႃႇဝၼႃႇၶွင်လုၵ်ႈဢွၼ်ႇလႄႈ ၵူၼ်းငိူဝ်ႈ ႁွင်ႉဝႃႈ ၶွင်ၵူၼ်းလၵ်း။ ႁူႉႁဵတ်ႇလီ ၽူၼ်လီသေႁဵတ်း၊ ႁူႉႁဵတ်ႇႁၢႆႉ ၽူၼ်ႁၢႆႉသေငိူင်ႉဝႄႈ တႃႇၼ သီႇလ ၽႃႇဝၼႃႇ ၶွင်ၵူၼ်းလၵ်းၼႆႉ ၸိုဝ်ႈဝႃႈ ဝိဝတ်ႉတၼိသီႇတ ၵုသူဝ်ႇ လႅၵ်ႈဢဝ်ဢမ်ႇတၢႆဢမ်ႇၵိူတ်ႇယဝ်ႉ။